မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၼႆၶႃႈ။ ဢဝ်မီးမူႇဝၢၼ်ႈတီႈၼိုင်ႈၶႃႈ ဢွၵ်ႇမႃးပၵ်းပိူင်ၼႆႉတႄႉၵေႃႈ ပႅၵ်ႇပိူင်ႈပိူၼ်ႈတႄႉတႄႉဝႃႈဝႃႈ ၸိူင်ႉၼႆၼႃႇ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ၼၼ်ႉၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မူႇဝၢၼ်ႈတီႈၼိုင်ႈ ဢၼ်မီးဝႆႉယူႇတီႈၼႂ်းမိူင်းၶႄႇ ယဵၼ်းပဵၼ်လိုဝ်းလင်ၵႂႃႇၶႃႈ။ ပဵၼ်ၶၢဝ်ႇပဵၼ်ငၢဝ်း လိုဝ်းလင်လူင်ဝႆႉ မီးၵူၼ်းတင်းၼမ်တင်းလၢႆ ဢွၼ်ၵၼ်မႃးထတ်းသၢင် ပၼ်တၢင်းႁၼ်ထိုင် သႄႉသွမ်းလႆႈ ၸိူဝ်းၼႆႉဢေႃႈ။ ဝၢႆးလင်သေ မူႇဝၢၼ်ႈဢၼ်ၼႆႉၼႆႉ ၶဝ်ၼႆႉၵေႃႈ လႆႈဢွၵ်ႇမႃးပၵ်းပိူင် မႂ်ငိုၼ်းပၼ်တူတ်ႈတၢမ်ႇ ၵူၼ်းဝၢၼ်ႈလႄႈ ၸိူင်ႉၼႆၼေႃႈ။ ၵူၼ်းတင်းၼမ်ပိူၼ်ႈၵေႃႈ ႁၼ်ထိုင်ဝႃႈ ပၵ်းပိူင်ဢၼ်ၼႆႉၼႆႉၵေႃႈ မၼ်းၵႂႃႇသုၵ်ႉယုင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် လွင်ႈၸႂ်ႉတိုဝ်း ၽဝၸၢတ်ႈပၢၼ်ၵူၼ်းဝၢၼ်ႈ ႁႅင်းၼႃႇ ဢလႃးယဝ်ႉၼႆၶႃႈ။ မူႇဝၢၼ်ႈတီႈၼႆႈတႄႉၵေႃႈ မီးဝႆႉယူႇတီႈၼႂ်းဝဵင်းလိၼ်ၶျၢင်း ဝဵင်းလူင်ယူၼ်ႇၼၢၼ်ႇၶႃႈ ယူႇဝႆႉတၢင်းပွတ်း ၸဵင်ႇၸၢၼ်းဝၼ်းတူၵ်း မိူင်းၶႄႇ ႁဵတ်းၸိူင်ႉၼႆၶႃႈဢေႃႈ။ မူႇဝၢၼ်ႈတီႈၼႆႈၼႆႉၶႃႈ ၶဝ်ၼႆႉၵေႃႈ လႆႈဢုပ်ႇဢူဝ်းၵၼ်သေၵေႃႈ လႆႈဢွၵ်ႇမႃးပိုၼ်ၽႄႈ ၶေႃႈပူင်ပၵ်းပိူင်ၶဝ်ၼႃႇ မိူၼ်ၸိူင်ႉၼင်ႇဝႃႈ ပေႃးဝႃႈတႄႇၼႃႈႁိူၼ်းၸွမ်း ၵူၼ်းတၢင်ႇဝဵင်း ၵူၼ်းတၢင်ႇဝဵင်း ပေႃးဝႃႈၼႆၸိုင် တေၺႃးမႂ်ငိုၼ်း 1500 ယႂၼ် ပေႃးဝႃႈတူၵ်းငိုၼ်းထႆးၵေႃႈ 6600 ဝၢတ်ႇၼႆၶႃႈ။ သင်ဝႃႈပႃးတွင်ႉ လူၺ်ႈတီႈဢမ်ႇပႆႇလႆႈတႄႇၼႃႈႁိူၼ်း ပေႃးဝႃႈၼႆၸိုင် တေၺႃးမႂ် 3000 ယႂၼ် တူၵ်းငိုၼ်းထႆးယူႇ 13200 ဝၢတ်ႇ ၸိူင်ႉၼႆၶႃႈ။ လႄႈသင်ဝႃႈပဵၼ်ၵေႃႉႁၵ်ႉၵၼ်ႁေၼေႃႈ ယူႇၸွမ်းၵၼ် လူၺ်ႈတီႈဢမ်ႇလူင်းလၢႆးမိုဝ်း ၵိၼ်ၶႅၵ်ႇဢဝ်ၵၼ် ၸွမ်းၼင်ႇပၵ်းပိူင်ၼေႃႈ ၵေႃႈတေၸၢင်ႈၺႃးမႂ်ငိုၼ်းၼႆႉ 500 ယႂၼ် ပေႃးဝႃႈတူၵ်းငိုၼ်းထႆးၵေႃႈ 2200 ဝၢတ်ႇၼႆဢေႃႈ။ သင်ၸိူဝ်ႉၼင်ႇဝႃႈ မီးလုၵ်ႈဝႆးၼႃႇပူၼ်ႉတီႈ တႄႇၼႃႈႁိူၼ်းဢဝ်ၵၼ် ဢမ်ႇပႆႇထိုင် 10 လိူၼ်ၼေႃႈ ၵိူတ်ႇလုၵ်ႈဢႃႉ မီးလုၵ်ႈယဝ်ႉၼႆၵေႃႈ တေၺႃးမႂ်ငိုၼ်း 3000 ယႂၼ် ပေႃးဝႃႈတူၵ်းငိုၼ်းထႆးၵေႃႈ 13200 ဝၢတ်ႇၼႆၶႃႈဢေႃႈ။ လႄႈသင်ဝႃႈၵူႈၽူဝ်မေးၼေႃႈ ၽိတ်းမေႃးၵၼ် တူၵ်းလူင်းၵႄႈလိတ်ႈ လွင်ႈၶွင်ႉၶမ်ၵၼ်ႁင်းၵူၺ်းဢမ်ႇလႆႈ ထိုင်ၶၼ်ႈတီႈလႆႈႁွင်ႉၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၼႂ်းမူႇၼႂ်းဝၢၼ်ႈ မႃးၸွႆႈဢုပ်ႇၸွႆႈလၢတ်ႈပၼ် ပေႃးဝႃႈၼႆၸိုင် တင်းသွင်ၾၢႆႇၼၼ်ႉ တေလႆႈပၼ်ၵႃႈမႂ် 500 ယႂၼ် ပေႃးဝႃႈတူၵ်းငိုၼ်းထႆးၵေႃႈ 2200 ဝၢတ်ႇ ၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶႃႈ သင်ဝႃႈမီးလွင်ႈႁဵတ်းတၢင်းသၢင်ႈဢမ်ႇၵိုင်ႇငၢမ်ႇ မိူၼ်ၸိူင်ႉၼင်ႇဝႃႈ သဵင်လင်ဢူၼ်ႈဢၢၼ်း မေႃးမေးသုၵ်ႉသၵ်ႉ ၽိတ်းမေႃးၵၼ် ၵိၼ်ၼမ်ႉမဝ်း မဝ်းမီးသိင်ႇၵျေႃႇ ၼႂ်းမူႇၼႂ်းဝၢၼ်ႈ ၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ၸၢင်ႈၺႃးမႂ်ငိုၼ်း တင်ႈတႄႇ 3000 တေႃႇထိုင် 5000 ယႂၼ် ပေႃးဝႃႈတူၵ်းငိုၼ်းထႆးၵေႃႈ 13000 ပၢႆ တေႃႇထိုင် 22000 ပၢႆၼႆၶႃႈ။ သင်ဝႃႈပိုၼ်ၽႄႈ ၶၢဝ်ႇလိုဝ်း ၶၢဝ်ႇတူၵ်း ၶၢဝ်ႇပွမ် ၶၢဝ်ႇၽၢင် ပေႃးဝႃႈၼႆၸိုင် ၸၢင်ႈၺႃးမႂ်ငိုၼ်း 500 တေႃႇထိုင် 1000 ယႂၼ် ပေႃးတူၵ်းငိုၼ်းထႆးၵေႃႈ 2200 တေႃႇထိုင် 4400 ဝၢတ်ႇ ႁဵတ်းၼႆ ၽိူဝ်ႇဝႃႈမီးလွင်ႈပိုၼ်ၽႄႈၵႂႃႇၸိူင်ႉၼႆယဝ်ႉ ဢမ်ႇၸႂ်ႈႁႃႉ ၵေႃႈမီးၵူၼ်းဝၢၼ်ႈၵူၼ်းမိူင်းၼႆႉ လၢႆတီႈလၢႆတၢင်းၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်မႃး ပၼ်တၢင်းႁၼ်ထိုင် ၼမ်တႄႉၼမ်ဝႃႈၶႃႈၼႃႇ။ မၢင်ၵေႃႉၵေႃႈလၢတ်ႈဝႃႈ ဢူဝ်း ၽူႈယႂ်ႇၵူၼ်းလူင် တီႈၼႂ်းမူႇၼႂ်းဝၢၼ်ႈၼၼ်ႉ ႁၼ်ငိုၼ်းၼႃႇပူၼ်ႉတီႈ ၶႂ်ႈလႆႈငိုၼ်းၼႃႇပူၼ်ႉတီႈ ဢီႈသင်ၵေႃႈတေမႂ်ငိုၼ်း ဢီႈသင်ၵေႃႈယွၼ်းငိုၼ်း ၼေႃႈ။ မၢင်ၵေႃႉပိူၼ်ႈၵေႃႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႃႇ ပဵၼ်ပီ 2025 ဢေႃႈ မၼ်းဢမ်ႇၸႂ်ႈပီ 1925 ၶႃႈ ႁဵတ်းၼႆၼေႃႈ။ မူႇဝၢၼ်ႈၸိူင်ႉၼႆၼႆႉ မၼ်းဢမ်ႇၸႂ်ႈလၢႆးမၼ်းယဝ်ႉၶႃႈ ၼေႃႈ ဢွၵ်ႇပၵ်းဢွၵ်ႇပိူင်ၸိူင်ႉၼႆတႄႉ ဢမ်ႇၸႂ်ႈလၢႆးမၼ်းယဝ်ႉ ႁဵတ်းၸိူင်ႉၼႆ။ မၢင်ၵေႃႉပိူၼ်ႈၵေႃႈ ဢွၼ်ၵၼ်မႃးပၼ်တၢင်းႁၼ်ထိုင်ဝႃႈ ဢလူဝ်း မၼ်းပႅၵ်ႇပိူင်ႈႁႅင်းၼႃႇဢႃးလႃး ၵမ်းၼႆႉ ငိုၼ်းတီႈဢၼ်လႆႈမႃးၼၼ်ႉ ဢမ်ႇလူဝ်ႇသမ်ႉတေဢဝ်ၵႂႃႇတီႈလႂ်ဢႃႈၼႄႇ။ ၵူၼ်းယႂ်ႇၵူၼ်းလူင်ၼႂ်းမူႇၼႂ်းဝၢၼ်ႈ ဢဝ်ၵႂႃႇၵိၼ်ၵျေႃႇလွၵ်ႇၵွၵ်းၵူၺ်းယူဝ်ႉ လႄႈၸိူင်ႉၼႆၶႃႈၼေႃႈ။ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ယူႇ တင်းၼမ်တင်းလၢႆ ႁဵတ်းၼႆၶႃႈၼႃႇ။ ႁဵတ်းလႄႈ ၽိူဝ်ႇဝႃႈႁွတ်ႈထိုင်မႃး မိူဝ်ႈဝၼ်းထီႉ 16 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၸၼ်ႉဢိူင်ႇၶႃႈၼေႃႈ ပိူၼ်ႈၼႆႉၵေႃႈ လႆႈဢွၵ်ႇမႃးယိုၼ်ယၼ်လၢတ်ႈဝႃႈ ၶေႃႈပူင်ပိုၼ်ၽၢဝ်ႇ ဢၼ်ဢွၵ်ႇမႃးၼၼ်ႉ မၼ်းပဵၼ်ၵူၼ်းယႂ်ႇၵူၼ်းလူင် ၵေႃႇၵမ်ႇမၵၢၼ် တီႈၼႂ်းမူႇဝၢၼ်ႈၶဝ် ဢုပ်ႇၵၼ်ႁႅဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇပိုၼ်ၽႄႈ ႁဵတ်းၸိူင်ႉၼၼ်ၵူၺ်းၼၼ်ႉၼႃႇၼေႃႈ။ မၼ်းဢမ်ႇၸႂ်ႈလႆႈဝႃႈ လုၵ်ႉမႃးတီႈၸၼ်ႉဢိူင်ႇ တီႈၽူႈမီးပုၼ်ႈၽွၼ်းၶဝ် ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ လၢတ်ႈဝႃႈ ဢၼ်ဢွၵ်ႇမႃးၶေႃႈပူင်ပိုၼ်ၽၢဝ်ႇၸိူင်ႉၼႆၼႆႉ တေလႆႈဝႃႈ ပႅၵ်ႇပိူင်ႈၼႃႇ ပႅၵ်ႇပိူင်ႈတႄႉတႄႉဝႃႈဝႃႈယဝ်ႉဢႃႈ မၼ်းဢမ်ႇၸႂ်ႈလၢႆးမၼ်းယဝ်ႉၼႆသေလႄႈ ၵေႃႈလႆႈသင်ႇထွၼ်ပႅတ်ႈ ၶေႃႈပူင်ပိုၼ်ၽၢဝ်ႇဢၼ်ၼႆႉယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ လၢတ်ႈၼႄထႅင်ႈဝႃႈ ၼႂ်းမူႇၼႂ်းဝၢၼ်ႈၼႆႉ မၼ်းမီးပၵ်းပိူင်မၢႆမီႈ ဢမ်ႇၼၼ်ၵေႃႈ ၶေႃႈပွင်ဢီႈသင် တီႈဢၼ်ႁႄႉႁၢမ်ႈ ဢမ်ႇပၼ်ၵူၼ်းၼႂ်းမူႇၼႂ်းဝၢၼ်ႈ တႄႇၼႃႈႁိူၼ်းၸွမ်းၵူၼ်းတၢင်ႇဝဵင်းတၢင်ႇၸႄႈတွၼ်ႈ ဝႃႈသင်ဝႃႈ ၸိူဝ်းၼႆႉ ပေႃးယဝ်ႉၵေႃႈ လွင်ႈႁႄႉႁၢမ်ႈ ဢမ်ႇပၼ်တႄႇၼႃႈႁိူၼ်းၸွမ်းၶိူဝ်းၼၼ်ႉၶိူဝ်းၼႆႉ မီးလွင်ႈၸႅၵ်ႇၽႄၸိူဝ်ႉၸၢတ်ႈၸၢဝ်းၶိူဝ်း ဢၼ်ဝႃႈၼၼ်ႉ မၼ်းမီးၼႆၼေႃႈ။ ဢေႃႈၶႃႈ ပီႈၼွင်ႉၶႃႈလူး ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ South China Morning Post ၼႆၶႃႈၼေႃႈ တၢင်ႇဝႆႉၼႆၶႃႈ။ လၢႆလၢႆၵေႃႉၵေႃႈ ဢမ်ႇႁၼ်လီၸွမ်းၶႃႈၼႃႇ ၶေႃႈပူင်ပိုၼ်ၽၢဝ်ႇဢၼ်ၼႆႉ။ ၵူၺ်းၵႃႈဝႃႈ မၼ်းတေမီးယူႇ ၵူၼ်းၵမ်ႈၽွင်ႈၵမ်ႈၸိူဝ်းၶႃႈၼေႃႈ တီႈဝႃႈ ဢွၵ်ႇပိူင်ၸိူင်ႉၼႆၵေႃႈလီလႆႈ လႄႈ ၸိူင်ႉၼႆၵေႃႈမီးလႄႈၶႃႈၼေႃႈ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉၵေႃႈ မၼ်းၵေႃႈမီးလွင်ႈပႅၵ်ႇပိူင်ႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႄႈၶႃႈၼေႃႈ။ မႂ်ႇသုင်ၶႃႈ။